တွင်းၶႃႈ လိူၼ် 8 မႂ်ႇ 6 ၶမ်ႈ ႁဝ်းၶႃႈဢွၵ်ႇဝၢၼ်ႈမႃး 2016 ဢႃႈၼေႃႈ 2016 ယဝ်ႉ။ 2016 သမ်ႉ 7 လိူၼ် 16 ဝၼ်း။ ပႆမႃး 7 လိူၼ် 16 ဝၼ်း။ ဢၼ်မိူဝ်းတႄႉ ၶႂ်ႈမိူဝ်းၶႃႈ ၵေႃႈ ပေႃးမၼ်းမိူဝ်းဢမ်ႇယဵၼ် ဢမ်ႇၵတ်းယဵၼ်ၼႆ ဢမ်ႇပႆႇၸၢင်ႈမိူဝ်းၶႃႈ။ မိူၼ်ၼင်ႇဝႃႈၶႃႈယဝ်ႉ ၶႂ်ႈႁႂ်ႈမီးဢွင်ႈႁိူၼ်းလီလီလႄႈ ယူႇႁိူၼ်းလီလီ ၸိူင်ႉၼၼ်ၶႃႈၼႆႉ။ လင်ၽင်လင်မၼ်း မၼ်းၶႂ်ႈယူႇၸိူင်ႉၼၼ် ႁႂ်ႈမၼ်းယႂ်ႇဢိတ်း ႁႂ်ႈမၼ်းၵႅၼ်ႇၼႃႇ ယိင်ႈၶဝ် ၶဝ်လႆႈယွၼ်းသူးၸိူင်ႉၼႆၶႃႈယဝ်ႉ။ ၸူဝ်ႈတႄႉတႄႉ ၶႂ်ႈ လဵဝ်ဢဝ်မိူဝ်းတၢင်းမၢၼ်ႈၵဝ်ႇမိူင်းလင်ၼႆႉၵေႃႈ သမ်ႉတိုၵ်ႉၵူဝ်ဝႆႉ ပိူၼ်ႈဝႃႈသေ ပိူၼ်ႈတိုၵ်ႉဝႃႈယဝ်ႉ တႆးတေႃႇတႆး တိုၵ်ႉတိုၵ်းၵၼ်ဝႃႈ တၢင်းလွႆတေႃႇလွႆ တၢင်းတႆး တိုၵ်ႉတိုၵ်းၵၼ်ဝႃႈၼႆ တိုၵ်ႉၵူဝ်ဝႆႉၶႃႈၼႃႇ။ ၽႂ်ႁတ်းမိူဝ်း ယူႇႁႂ်ႈမိူဝ်းတူၺ်းဝူဝ်းတူၺ်းၵႂၢႆး တူၺ်းႁႆႈတူၺ်းၼႃး ၼႃးၵေႃႈ ပႅတ်ႈဝႆႉႁႂ်ႈမႃး ဝူဝ်းၵႂၢႆး ပႅတ်ႈဝႆႉႁႂ်ႈမႃး မိူဝ်းတူၺ်းၼၼ်ႉ ပွႆႇဝႆႉႁႂ်ႈၼၼ်ႉၵေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈ ပိူဝ်ႈမၼ်း ဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉမႃးၼႃႇၼေႃႈ။ မၼ်းပဵၼ်မႃး ပၢင်တိုၵ်းမႃးၼႆႉ ၽႂ်ၵေႃႈဢမ်ႇၶႂ်ႈယူႇဝၢၼ်ႈၽႂ်ဝၢၼ်ႈမၼ်းၼႆၶႃႈယဝ်ႉ။ ၵွပ်ႈပိူဝ်ႈ ၼႃႈၵၢၼ်ဢၼ်ပိူၼ်ႈတိုဝ်ႉသုမ်းၵႂႃႇၸိူဝ်းၼၼ်ႉႁႃႉ ၼႃႈႁိူၼ်းၼႃႈယေးပိူၼ်ႈၵေႃႈ မၼ်းႁႃၵိၼ်မဵဝ်းလႂ်ၵေႃႈ မၼ်းယၢပ်ႇႁႃႉ ပိူၼ်ႈၵေႃႈဢမ်ႇၶႂ်ႈယူႇဝၢၼ်ႈၵဝ်ႇ ဢၼ်ႁဝ်းလႆႈႁဵတ်းမႃးသင်တၢင်းၼႆႉ ပိူၼ်ႈၵေႃႈ မိူဝ်းၵႂႃႇႁဵတ်းပႅတ်ႈ ၵႂႃႇပႅတ်ႈမိူင်းပိူၼ်ႈၵူၺ်းၶႃႈ။ တမ်းဝႆႉႁႂ်ႈၼၼ်ႉႁႂ်ႈမႃးၶႃႈ။ ဝူဝ်းၵႂၢႆးၵေႃႈ တမ်းဝႆႉႁႂ်ႈၼၼ်ႉ ၵမ်ႈၽွင်ႈၵေႃႈသုမ်းၶႃႈ။ တဵမ်မူ တဵမ်ဝူဝ်း တဵမ်ၵႂၢႆး သုမ်းၵမ်ႈၽွင်ႈၶႃႈ။ ၵမ်ႈၽွင်ႈၵေႃႈ ႁိူၼ်းၵေႃႈ မၢင်လင်ၵေႃႈလႅဝ်ၶႃႈ။ ဝူဝ်းၵႂၢႆးမူဝ်း မၢင်လင်ၵေႃႈ မၢၵ်ႇမႃး မၢၵ်ႇၵွင်ႈပိူၼ်ႈမႃးတူၵ်းသႂ်ႇၼိူဝ်လင်ၵုင်းလဵၵ်းႁႄ မၼ်းပွင်ႇၵႂႃႇမဵဝ်းၼၼ်ႉၶႃႈ။ လူႉၵႂႃႇပွင်ႇၵႂႃႇမဵဝ်းၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်တိုၵ်းၵၼ်ယဝ်ႉ ဢမ်ႇယဝ်ႉႁႄ လႆႈၸဵတ်ႉၸဵတ်ႉထၢမ်ထၢမ် တူၺ်းတူၺ်း ပေႃးပေႃးမဵဝ်းၶႃႈၼႆႉ။ ႁဝ်းၶႃႈ ၸင်ႇဝႃႈ လႆႈပၢႆႈဢွၵ်ႇမႃး ၵူဝ်မၢၵ်ႇၵွင်ႈႁႄ ၵူဝ်ႁင်းမၼ်းႁႄ ႁဝ်းၶႃႈ ၸင်ႇဝႃႈ လႆႈဢွၵ်ႇမႃး မိူဝ်ႈၼႂ်းဝၢၼ်ႈၼႂ်းသူၼ် မီးႁဝ်းႁူၵ်းဝၢၼ်ႈ ၸဵတ်းဝၢၼ်ႈၶႃႈ။ မိူင်းယွၵ်ႇၶႃႈ ပၢင်ၼႃးႁႄ သမ်ႉယင်း ၼွင်သၢင်းႁႄ သမ်ႉၼႃးလိူဝ်ႇႁႄ မၢၼ်ႈမႂ်ႇႁႄ မၢၼ်ႈၽႃ ၸေႈပဵင်း မၢၼ်ႈၼႃး။ ၶႃႈႁဝ်းၶိုၼ်း မၢင်ၵေႃႉၵေႃႈ ၶိုၼ်းႁဵတ်းၵၢၼ်ၸွမ်းဝၢၼ်ႈ ၼႂ်းဝဵင်းၸိူဝ်းၼႆႉၶႃႈ။ ၵမ်ႈၽွင်ႈၵေႃႈ ၶိုၼ်ႈၵႂႃႇမိူင်းၶႄႇႁႃႉ ၵမ်ႈၽွင်ႈၵေႃႈ မိူဝ်းၵႂႃႇၼႂ်းဝၢၼ်ႈ ႁဵတ်းၼႃး 4-5 ဝၼ်း 7-8 ဝၼ်းၼႆႉ ၶိုၼ်းလူင်းမႃးတၢင်းၼႆႉၶႃႈ။ ႁဝ်းပုင်ႇၸၢမ်ၶဝ် ႁဝ်းတိုၵ်းၵၼ်ၼႆ ပေႃးၶဝ်တိုၵ်းၵၼ်ယဝ်ႉ တီႈၶဝ်တိုၵ်းၵၼ်ၼႆ ယင်းၶႅၼ်းၼေႃႈ။ ၶဝ်သမ်ႉ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၸႂ်ႈဝႃႈ ႁဝ်းလဵင်ႉၶဝ်ၽၢႆႇၼႆႉ ဢမ်ႇၸႂ်ႈဝႃႈ ႁဝ်းလဵင်ႉၶဝ်ၽၢႆႇၼႆႉ မၼ်းဢမ်ႇၸႂ်ႈၶႃႈလူးၼေႃႈ။ မႃးထၢမ်ဝႃႈ သူပဵၼ်ၶူဝ်းလၢႆးဝႃႈ ၵေႃႈမႃးလွႆၵေႃႈဝႃႈ သူပဵၼ်ၶူဝ်းလၢႆး ႁဝ်းဢမ်ႇၸႂ်ႈၶူဝ်းလၢႆး ႁဝ်းလဵင်ႉသူလဵင်ႉၶဝ် ပိူၼ်ႈမီးၵွင်ႈၼႃႇ ႁဝ်းၶႃႈဢမ်ႇပၼ်လႆႈၶႃႈလူး။ ၽႂ်လႆႈယွၼ်းၵေႃႈ တၵ်ႉၵလူဝ်ႇလႆႈပၼ်ၶႃႈယဝ်ႉ။ ၽႂ်လွႆဢမ်ႇလီတႄႉ ႁဝ်းၶႃႈဢမ်ႇဝႃႈ၊ ၽႂ်တႆးဢမ်ႇလီၼႆ ႁဝ်းၶႃႈဢမ်ႇဝႃႈ။ ၵေႃႈ ယွၼ်ႉၵွပ်ႈပိူဝ်ႈၶဝ်တိုၵ်းၵၼ် ႁဝ်းၶႃႈၵူဝ် ဢၼ်ၵူဝ်ၶဝ်ၺွပ်း ၵူဝ်ၶဝ်ပေႃႉၼၼ်ႉ လႄႈၵမ်ႈၽွင်ႈ ပိူၼ်ႈပေႃႉတၢႆ ဝၼ်းၼၼ်ႉၼႆ ၶဝ်ပေႃႉဢဝ်တၢႆပႅတ်ႈ ဢဝ်သွင်ၵေႃႉ။ ယူႇတႄႉယူႇယၢပ်ႇၶႃႈၼေႃႈ၊ မဵဝ်းယူႇၵေႃႉႁိူၼ်းၶႃႈၼႃႇ၊ ႁမ်ႉလႆႈမႃးယူႇၸပ်းၵၼ်ၸိူင်ႉၼႆ ယူႇတႄႉယူႇယၢပ်ႇ ၵႃႈယူႇယၢပ်ႇၼႆၵေႃႈ မၼ်းၸၢင်ႈႁဵတ်းၶႃႈၼႃႇ။ ႁဝ်းၶႃႈ ပေႃးတိုၵ်ႉၼၼ်ႉ မၼ်းပၢႆႈမႃး မၼ်းၸၢင်ႈႁဵတ်းၶႃႈၼႃႇ။ မၼ်းမိူၼ်ၼင်ႇႁဝ်းယူႇႁိူၼ်းၵဝ်ႇ ႁိူၼ်းယေးၵဝ်ႇႁဝ်းၶႃႈလူး။ ၸူးၸႂ်တႄႉ ၶႂ်ႈႁႂ်ႈလႆႈမီးတီႈယူႇတီႈသဝ်း လင်လႂ်လင်ၼၼ်ႉ ႁိူၼ်းၽႂ်ႁိူၼ်းမၼ်းၶႃႈ။ ၼၼ်ႉၸွင်ႇၵျႃႉၶႃႈဝႃႈ။ ႁဝ်းၶႃႈ မၼ်းပဵၼ်မိူၼ်ၼင်ႇဝႃႈ မၼ်းၵႅပ်ႈၶႃႈၼႃႇ မၼ်းယူႇယၢပ်ႇ။ မၼ်းမႃးပွၵ်ႈမႃးၵေႃႈ ႁဝ်းယၢမ်ႈယူႇႁိူၼ်းဢၼ်ယႂ်ႇ ႁဝ်းသမ်ႉၶိုၼ်းမႃးယူႇဢၼ်ၵႅပ်ႈ မၼ်းယူႇယၢပ်ႇၶႃႈ။ တီႈတူမ်ႈတီႈႁူင်ၵေႃႈ ႁင်းမၼ်း မီးၽိုၼ်းမီးသင် ၵွပ်ႈၸိူင်ႉၼၼ်ၶႃႈ။ ဢၼ်ယူႇၼႂ်းသုမ်ႉၼႂ်းယွင်ႈၼႆႉ မၼ်းတႅမ်ႇၼႃႇ မၼ်းၵႅပ်ႈမႃး ပေႃးဝႃႈမႆႈၵေႃႈမႆႈၼႆႉၼႆႉၼႃႇ။ မၼ်းၵႅပ်ႈ မၼ်းမီးတီႈယူႇတီႈသင် မၢင်ၵေႃႉၽွင်ႈတႄႉ ပိူၼ်ႈဝႃႈ ၶႂ်ႈယူႇ ႁင်းၽႂ်မၼ်း ဢမ်ႇၸၢင်ႈႁဵတ်းလီလႂ်လူး ၸၢင်ႈပိူၼ်ႈၵေႃႈပၼ်ႁဝ်းၶႃႈၼႃႇ။ ဢၼ်ၶႃႈၶဝ်လူဝ်ႇတေႃႈလဵဝ်ၼၼ်ႉၼေႃႈ လူဝ်ႇၶဝ်ႈသၢၼ်တၢင်းၼႆႉၶႃႈ ဢၼ်ပဵၼ်ၶဝ်ႈသၢၼ် ၼမ်ႉမၼ်းတၢင်းၼႆႉၶႃႈ တၢင်းၵိၼ်တၢင်းယမ်ႉတၢင်းၼႆႉၶႃႈ ဢၼ်ႁၢမ်းၵိၼ်ၼၼ်ႉ တၢင်းၼႆႉတႄႉ ဢၼ်ၵၢင်ၸႂ်ၶႃႈတႄႉ ႁဝ်းၶႃႈၶဝ်ၶႂ်ႈယွၼ်းသူး ႁႂ်ႈမၼ်း ၽၢႆႇသိုၵ်းၼႆႉ ႁႂ်ႈမၼ်းလႆႈငၢမ်းယိုၼ်ႈၵႂႃႇၶႃႈ။ ၶႃႈလႆႈယွၼ်းသူးၸိူင်ႉၼႆၶႃႈ။